လူမႃး။ သင်ဢႃႈ။ မိူင်းတႆးလႄႈ။ မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 23 လိူၼ်ထူၼ်ႈ 3 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးမိူင်းႁူမ်ႈတုမ်တူဝ်ၶႃႈ။ ဢၼ်ၸုမ်းယိပ်းၵွင်ႈၵၢင်ႇ လုၵ်ႉၽိုၼ်ႉၶဝ် ဢွၼ်ၵၼ်ယိပ်းၵွင်ႈ လုၵ်ႉၶိုၼ်ႈတိုၵ်းတေႃး တေႃႇသိုၵ်းမၢၼ်ႈၼၼ်ႉ ၸွင်ႇလႅပ်ႈတေ ဢွင်ႇမၢင်ထၢင်ႇသႃးလႆႈၼႆ ႁဝ်းၶႃႈမႃးလဵပ်ႈႁဵၼ်းၵႂႃႇၸွမ်းၵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းတေလႆႈႁၼ်ဝႃႈ မိူင်းႁိမ်းႁွမ်း ဢၼ်ၸပ်းဝႆႉသိုၵ်းမၢၼ်ႈၼႆႉ ယွမ်းႁပ်ႉသိုၵ်းမၢၼ်ႈမႃး ပဵၼ်သုၼ်ႇယႂ်ႇ။ ႁဵတ်းသင်လႄႈ ႁဝ်းၶႃႈဝႃႈ မိူင်းႁိမ်းႁွမ်း ဢၼ်ၸပ်းမိူင်းႁူမ်ႈတုမ်တူဝ်ႁဝ်းၼႆႉ ယွမ်းႁပ်ႉသိုၵ်းမၢၼ်ႈမႃး ပဵၼ်သုၼ်ႇယႂ်ႇယဝ်ႉလႃႇၼႆ ပဵၼ်ယွၼ်ႉပိူဝ်ႈဝႃႈ ၸုမ်းယိပ်းၵွင်ႈၸၢဝ်းၶိူဝ်းႁဝ်းၶဝ်လႄႈ ၸုမ်း PDF ၶဝ် ဢမ်ႇၽွမ်ႉၵၼ်လႆႈတႄႉတႄႉ ဢမ်ႇမီးလွင်ႈၽွမ်ႉႁူမ်ႈ တႃႇတေဢဝ်ပေႉလႆႈသိုၵ်းမၢၼ်ႈ။ လၢႆလၢႆမိူင်း ဢွၼ်ၵၼ်ထတ်းသၢင်ႁၼ်ဝႃႈ ၽိူဝ်ႇတေပွႆႇႁႂ်ႈ မိူင်းႁူမ်ႈတုမ်တူဝ်သုၵ်ႉသၵ်ႉၵႂႃႇၸိူင်ႉၼႆလႄႈ ဢမ်ႇမီးတူဝ်ပေႉတူဝ်သုမ်းၵၼ်ၼၼ်ႉၼႆ ဢမ်ႇႁူႉတူဝ်ပေႉတူဝ်သုမ်းၵၼ်ၼၼ်ႉၼႆ တႃႇဢဝ်ၶၢဝ်းယၢမ်းလီသေလႄႈ ၶိုၼ်းယိပ်းမိုဝ်းသိုၵ်းမၢၼ်ႈ မီးလွင်ႈၵၢၼ်ၵႃႉၶၢႆ ႁႃပၢႆးမၢၵ်ႈမီး တေလီလိူဝ်ၼႆ လၢႆလၢႆမိူင်းၵေႃႈ ႁၼ်ပဵၼ်ၸိူင်ႉၼၼ်။ ဢၼ်ၼႆႉပဵၼ်တၢင်းယုပ်ႈယွမ်းလူင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းႁဝ်းၶဝ် တႄႉတႄႉဝႃႈဝႃႈ။ တိုဝ်ႉတၢင်းပၼ်မႃး ငဝ်းလၢႆးၵေႃႈၶႅမ်ႉ ၵူၺ်းၵႃႈ ၸၢဝ်းၶိူဝ်းႁဝ်းၶဝ် ၽူႈၼမ်းၸၢဝ်းၶိူဝ်းႁဝ်းၶဝ် လၢႆလၢႆၶိူဝ်း ဢဝ်သုၼ်ႇတူဝ်ပဵၼ်ယႂ်ႇ ဢမ်ႇၽွမ်ႉႁူမ်ႈၵၼ်လႆႈ။ ၵမ်းၼႆႉ မိူင်းႁိမ်းႁွမ်းႁဝ်းသမ်ႉ ၸႂ်ယႂ်ႇပၢႆးမၢၵ်ႈမီး တီႈသိုၵ်းမၢၼ်ႈ ၵေႃႈလႆႈဝၢႆႇၼႃႈ ၶဝ်ႈႁႃသိုၵ်းမၢၼ်ႈၼမ်မႃး။ ဢၼ်ၸိူဝ်းၼႆႉ မၼ်းပဵၼ်ဢၼ် တေႁဵတ်းႁႂ်ႈ လွၵ်းလၢႆးလုၵ်ႉၽိုၼ်ႉၼၼ်ႉ ဢမ်ႇဢွင်ႇမၢၼ်။ ဢၼ်ၼႆႉပဵၼ်ဢၼ်လီလႆႈမႆႈၸႂ်တႄႉတႄႉၶႃႈ။ တင်းတင်းတီႈၵူၼ်းမိူင်းၵေႃႈ ပၢႆႈၼမ် တၢႆၼမ် သုမ်းၼမ်ယဝ်ႉ။ ၵမ်းလိုၼ်းမႃး မိူင်းႁိမ်းႁွမ်းၸိူဝ်းဢၼ်ယၢမ်ႈပၼ်ႁႅင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵေႃႈလီ ၸိူဝ်းဢၼ်ပၼ်ႁႅင်းၸုမ်း PDF ၶဝ်ၵေႃႈလီၼႆႉ ဝၼ်းမိူဝ်ႈလဵဝ်ၼႆႉ လွင်ႈဝႆႉဝၢင်းတမ်းၸႂ် မၼ်းလူတ်းဢေႇလူင်းၵႂႃႇ။ ႁဝ်းယူႇတႅၵ်ႈမၼ်း မိူၼ်ၸိူင်ႉၼင်ႇမိူင်းထႆး။ မိူင်းထႆးၼႆႉ မိူဝ်ႈဢွၼ်တၢင်း ၵေႃႈလႆႈဝႃႈပဵၼ်မိူင်းဢၼ်သၢၼ်ၶၼ်သိုၵ်းမၢၼ်ႈတႄႉတႄႉ။ ၵူၺ်းၵႃႈ ပေႃးထိုင်မႃးၵႃႈပၢၼ်ဝၼ်းမိူဝ်ႈလဵဝ်ၼႆႉ ယွၼ်ႉပိူဝ်ႈဝႃႈ ၸုမ်းယိပ်းၵွင်ႈၸၢဝ်းၶိူဝ်း ဢမ်ႇၽွမ်ႉၵၼ် ၸိုဝ်ႈမႃးၵေႃႈ တိုၼ်းဢမ်ႇပေႉသိုၵ်းမၢၼ်ႈၼႆႉ ၽၢႆႇ ၽၢႆႇတၢင်းမိူင်းထႆးၶဝ်ၵေႃႈ ထတ်းႁၼ်ပဵၼ်ၸိူင်ႉၼၼ်ပႅတ်ႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈဝႃႈ မိူင်းထႆးၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ် ၼႂ်းၶၢဝ်းယၢမ်းမိူဝ်ႈလဵဝ် ပဵၼ်ၽႂ်ဢုပ်ႉပိူင်ႇၽွင်းငမ်းမိူင်းၼႆႉ ပဵၼ်လုၵ်ႈယိင်းသၢဝ် ၸွမ်ၽွင်းလူင်ၵေႃႉၵဝ်ႇၼႃႇ။ ဢၼ်ၼၼ်ႉ ႁဝ်းၵေႃႈတေဢမ်ႇလၢတ်ႈၸိုဝ်ႈ ပီႈၼွင်ႉၶဝ်လၢႆလၢႆၵေႃႉတေႁူႉ။ ပဵၼ်လုၵ်ႈယိင်းသၢဝ် ၸွမ်ၽွင်းလူင်ၵေႃႉၵဝ်ႇ ဢုပ်ႉပိူင်ႇၽွင်းငမ်းမိူင်း ပဵၼ်ၸွမ်ၽွင်းလူင်။ ၵူၺ်းၵႃႈ ဢႃႇယုၵၢၼ်မိူင်း မၼ်းမီး၊ တူဝ်ထူပ်းၵၢၼ်မိူင်းၵေႃႈ ဢမ်ႇယၢမ်ႈမီး။ တိုၵ်ႉတႄႇၸႃႉမႃးလဵၼ်ႈၵၢၼ်မိူင်းႁေၵေႃႈ လႆႈၵိုင်ႉၵၢင်ႉၶိုၼ်ႈမႃးပဵၼ်ၸွမ်ၽွင်းလူင်မိူင်းထႆးၵႂႃႇပႅတ်ႈ။ ၵမ်းၼႆႉ ၵၢၼ်တေႁဵတ်းသင် တႅပ်းတတ်းၸိူင်ႉႁိုဝ်ၼႆ တေလႆႈယူႇတီႈပေႃႈမၼ်းသေလႄႈ တမ်းပိူင်ဝၢင်းၽႅၼ် ၸတ်းၵၢၼ်ၵႂႃႇ။ ပေႃႈမၼ်းဝႃႈသၢႆႉၵေႃႈၵႂႃႇသၢႆႉ၊ ပေႃႈမၼ်းဝႃႈၶႂႃၵေႃႈ တေၵႂႃႇတၢင်းၶႂႃၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၢႆးသေၸွမ်ၽွင်းလူင် မိူင်းထႆးၵေႃႉၼႆႉ ၶိုၼ်ႈမႃးယဝ်ႉၼႆ ဢၼ်ပဵၼ်ပေႃႈမၼ်း ၸွမ်ၽွင်းလူင်ၵေႃႉၵဝ်ႇ ၵေႃႈ ႁွင်ႉဢုပ်ႇၸုမ်းယိပ်းၵွင်ႈၵၢင်ႇ ၸွမ်းလႅၼ်လိၼ်ထႆးၼႆႉ ၵူႈၸုမ်း ႁူမ်ႈပႃးတင်းတႆး ယၢင်းၽိူၵ်ႇ ယၢင်းလႅင် ပႃးတင်း တပ်ႉသိုၵ်းဝႃႉ ဢၼ်ၼႆႉ မႃးငူပ်ႉငီႉဝႆႉထၢၼ်ႈတၢင်းဢႃႉ ၼႃႇ ငူပ်ႉငီႉဝႆႉထၢၼ်ႈတၢင်းဢႃႉ။ ၶဝ်ၵေႃႈလၢတ်ႈဝႃႈ ၶဝ်တေႁဵတ်းသၢင်ႈႁႂ်ႈမိူင်းႁူမ်ႈတုမ်ၼႆႉ ၵတ်းယဵၼ်ၶိုၼ်း။ ၵူၺ်းၵႃႈ ၶဝ်ဢမ်ႇလႆႈလၢတ်ႈဝႃႈ တေသၢၼ်ၶတ်းတေႃႇၸဝ်ႈဢႃႇၼႃႇသိုၵ်းမၢၼ်ႈ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈၶဝ်ယၢမ်ႈမီးသုၼ်ႇလႆႈသုၼ်ႇသုမ်းၵၼ် ယၢမ်ႈလႆႈမီး ယၢမ်ႈလႆႈပဵၼ်ဢူၺ်းၵေႃႉၵၼ်မႃး။ ဝၼ်းမိူဝ်ႈၼႆႉ ၽၢႆႇတၢင်းလူင်ပွင်ၸိုင်ႈမိူင်းထႆး ဢမ်ႇလၢတ်ႈသေၶေႃႈသေၵမ်းဝႃႈ တေမိပ်ႇငႅၼ်းသိုၵ်းမၢၼ်ႈ တေပၼ်ႁႅင်းၸုမ်းယိပ်းၵွင်ႈၸၢဝ်းၶိူဝ်း တေပၼ်ႁႅင်းၸုမ်းၽၢႆႇလုၵ်ႉၽိုၼ်ႉ PDF ၶဝ်ဢမ်ႇလၢတ်ႈသေၵမ်းယဝ်ႉၶႃႈ။ ဢမ်ႇလၢတ်ႈသေဢမ်ႇၵႃးၼႆ ပၢင်ၵုမ်ဢၼ်တီႈဢႃႇသီႇယၼ်ႇၶဝ်တေမႃးၸတ်းႁဵတ်းတီႈမိူင်းထႆး ၼႂ်းတူၼ်ႈလိူၼ်ၼႃႈ ၵေႃႈၽိတ်ႈမွၵ်ႇပႃး မိၼ်းဢွင်ႇလႅင်ႇ တေၶိုၼ်ႈမႃးႁွတ်ႈထိုင်ပႃးၼႆ။ ၵေႃႈၼႆ မိၼ်းဢွင်ႇလႅင်ႇၼႆႉ လႆႈထုၵ်ႇလုမ်းတြႃး ICC ၶဝ် ဢွၵ်ႇမၢႆၺွပ်းဝႆႉ။ ၵူၺ်းၵႃႈ မိူင်းထႆးၼႆႉ ဢမ်ႇၸႂ်ႈလုၵ်ႈၸုမ်း ဢမ်ႇၸႂ်ႈသမႃႇၸိၵ်ႈ တႃႇတေၺွပ်းၼၼ်ႉ ဢမ်ႇၸၢင်ႈၺွပ်း။ ယွၼ်ႉပိူဝ်ႈဝႃႈ မိၼ်းဢွင်ႇလႅင်ႇ ဢမ်ႇလႆႈၵႂႃႇၼႂ်းလုၵ်ႈၸုမ်းဢၼ်လူင်းလၢႆးမိုဝ်း ဢၼ်ပဵၼ်လုၵ်ႈၸုမ်းဢၼ်လူင်းလၢႆးမိုဝ်း ICC ဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈ မိၼ်းဢွင်ႇလႅင်ႇၵေႃႈ တေမႃးမိူင်းထႆး။ ပေႃးၶႃႈမႃးတူၺ်းၼႆ ဢၼ်မိူင်းထႆးမုင်ႈမွင်းၼၼ်ႉ ၶႂ်ႈႁႂ်ႈၸုမ်းယိပ်းၵွင်ႈၵူႈၸုမ်းၽွမ်ႉၵၼ် ၵူၺ်းၵႃႈ ၶဝ်ဢမ်ႇလၢတ်ႈဢွၵ်ႇ။ ၼႂ်းမိူဝ်ႈၸုမ်းယိပ်းၵွင်ႈၶဝ်ဢမ်ႇၽွမ်ႉၵၼ် ဢဝ်ၸုမ်းၵဝ်ၸုမ်းမႃးႁႂ်ႈတိုၵ်း ဢဝ်ၶိူဝ်းၵဝ်ၶိူဝ်းၽႂ်ၶိူဝ်းမၼ်းႁႂ်ႈတိုၵ်းၼႆ ႁၼ်ယဝ်ႉဝႃႈ မၼ်းဢွင်ႇမၢၼ်။ ဢမ်ႇတွၼ်ႉမီးမိူင်းလႂ် ဢၼ်ပဵၼ်သိုၵ်းလုၵ်ႉၽိုၼ်ႉသေလႄႈ ၵႂႃႇပေႉလူင်ပွင်ၸိုင်ႈလူၺ်ႈ ဢမ်ႇမီးလွင်ႈၽွမ်ႉၵၼ်ၼၼ်ႉ မၼ်းမီးမိူင်းလႂ်ယၢမ်ႈပဵၼ်မႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ဝၢႆးလင်မႃးၼႆႉၼႆ ၽၢႆႇတၢင်းမိူင်းထႆးလႄႈ သိုၵ်းမၢၼ်ႈၵေႃႈ ၸမ်ၸႂ်ၵၼ်မႃးတႄႉတႄႉ။ ၵမ်းၼႆႉ ပေႃးမႃးတူၺ်း ၸွမ်ၽွင်းလူင်ၵေႃႉၵဝ်ႇလႄႈ ၽၢႆႇတၢင်းမိူင်းၶႄႇၶဝ် ၶဝ်ၵေႃႈ ၸမ်ၸႂ်ၵၼ်တႄႉတႄႉ ၼႃႇ။ မိူၼ်ၸိူင်ႉၼင်ႇ တႃဝၼ်းတူၵ်းၶဝ် ႁၢမ်ႈသူင်ႇၸၢဝ်းဢူၺ်းၵူႈ 40 ၵေႃႉ ၵႂႃႇပၼ်မိူင်းၶႄႇ။ ၵူၺ်းၵႃႈ ထိုင်မႃးပၢၼ်ၼႆႉၼႆ မိူဝ်ႈပၢၼ်ၸွမ်ၽွင်းလူင်လုင်းတူႇၼၼ်ႉၵေႃႈ သူင်ႇၵႂႃႇၵမ်းၼိုင်ႈ၊ ထိုင်မႃးပၢၼ်ၸွမ်ၽွင်းလူင်ဢုင်းဢိင်း ၶိုၼ်းသူင်ႇၵႂႃႇထႅင်ႈၵမ်းၼိုင်ႈ 40 ၵေႃႉ။ မိူဝ်ႈပၢၼ်ၸွမ်ၽွင်းလူင်လုင်းတူႇၼၼ်ႉၵေႃႈ ယူးရူပ်ႉၶဝ် တႃဝၼ်းတူၵ်းၶဝ်ၵေႃႈ ဝႃႈတင်းမိူင်းထႆး၊ ၵူၺ်းၵႃႈ မိူင်းထႆးၵေႃႈ ဢမ်ႇထွမ်ႇ ၵေႃႈယဝ်ႉၵႂႃႇလၢႆလၢႆ ဢဝ်ပၼ်မိူင်းၶႄႇၵႂႃႇ။ ၵမ်းၼႆႉ ပွၵ်ႈၵမ်းၼႆႉၵေႃႈ သိုပ်ႇဢဝ်သူင်ႇပၼ်မိူင်းၶႄႇႁႅင်းလႄႈ ၸၢဝ်းဢူၺ်းၵူႈၼႆႉၼႆ မၼ်းၵဵဝ်ႇၶွင်ႈသင်လႃႇၼႆ ၸၢဝ်းဢူၺ်းၵူႈၼႆႉ တႄႉတႄႉမၼ်းၼႆႉ မၼ်းပဵၼ် ၸၢဝ်းၶိူဝ်းဢၼ်လုၵ်ႉၽိုၼ်ႉတေႃႇလူင်ပွင်ၸိုင်ႈၶႄႇ ယဝ်ႉၵေႃႈ ထုၵ်ႇၶႄႇၼႆႉ မိပ်ႇငႅၼ်းသေလႄႈ ၶဝ်ၵေႃႈပၢႆႈ ပၢႆႈယဝ်ႉ ၶဝ်သမ်ႉပၢႆႈမႃး လတ်းၽၢၼ်ႇမိူင်းထႆး တေဢၢၼ်းၵႂႃႇမိူင်းထီႉသၢမ် ၵူၺ်းၵႃႈ သမ်ႉမႃးထုၵ်ႇမိူင်းထႆးၺွပ်းဝႆႉ။ မိူင်းထႆးၵေႃႈ ၺွပ်းဝႆႉသေၵေႃႈ ဢဝ်သႂ်ႇၶွၵ်ႈဝႆႉ ၶၢဝ်းတၢင်း 10 ပီ။ ၵမ်းၼႆႉ ၶဝ်ႁၼ်ဝႃႈ ဢမ်ႇမီးမိူင်းလႂ်တူၵ်းယွၼ်း တႃႇတေဢဝ်ၵႂႃႇလဵင်ႉ မိူင်းထႆးၵေႃႈ ၶိုၼ်းဢဝ်သူင်ႇပၼ်ၶိုၼ်းမိူင်းၶႄႇ။ ၵမ်းၼႆႉ တႃဝၼ်းတူၵ်းၶဝ်ဝႃႈ မိူင်းထႆးၼႆႉ ၵိူင်းဢဝ်ၸူးၶႄႇဢႃႉ တေပိၵ်ႉပႅတ်ႈ ဝႂ်ၶၢမ်ႈမိူင်း ဢၼ်ပဵၼ်ၽူႈမီးၸၼ်ႉၼႂ်းလူင်ပွင်ၸိုင်ႈ။ ဢၼ်ၼႆႉၵေႃႈဢွၵ်ႇၶၢဝ်ႇမႃးၶႃႈၼေႃႈ ပဵၼ်တၢင်းၵၢၼ်ၶႃႈ။ ၵမ်းၼႆႉ ပေႃးဝႃႈ ၶႄႇလႄႈထႆးၼႆႉ ငူပ်ႉငီႉၵၼ်ၼေႃႈ တေႁဵတ်းႁိုဝ်လႄႈ ၶိုၼ်းႁူမ်ႈမိုဝ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ။ ယႃႇပေႁႂ်ႈမိူင်းထႆးၼႆႉယုင်ႈၸွမ်း၊ ယႃႇႁႂ်ႈမိူင်းထႆးၼႆႉပၼ်ႁႅင်းၸုမ်းယိပ်းၵွင်ႈၸွမ်းလႅၼ်လိၼ်။ ယဝ်ႉၵေႃႈ ဢၼ်တႃႇတေမႃးလေႃႇလဵင်ႉၸုမ်းယိပ်းၵွင်ႈၸွမ်းလႅၼ်လိၼ်ၸိူဝ်းၼႆႉ ႁႂ်ႈမိူင်းထႆးၶဝ်ပၵ်းတႃတူၺ်း။ ယႃႇပေႁႂ်ႈၽၢၼ်ႇသၢႆႁူသၢႆတႃမိူင်းထႆးသေလႄႈ ၵႂႃႇထိုင်တီႈၸုမ်းယိပ်းၵွင်ႈလုၵ်ႉၽိုၼ်ႉၼႆႉ ဢၼ်ၸိူဝ်းၼႆႉမၼ်းၵိူတ်ႇၶိုၼ်ႈမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ တီႈလႂ် မၼ်းပဵၼ်ပိုၼ်ႉတီႈဢၼ်ၸုမ်းယိပ်းၵွင်ႈလုၵ်ႉၽိုၼ်ႉၶဝ် ၵဵပ်းဝႆႉၶူဝ်းၶွင်ၶဝ်ၼႆႉ သိုဝ်ႉမႃးၼႆႉ လၢႆၸိူဝ်ႉလၢႆလွင်ႈၼႆႉ တေထုၵ်ႇတၢင်းမိူင်းထႆးၼႆႉၺွပ်း လၢႆပွၵ်ႈလၢႆၵမ်းၼႆႉ ဢၼ်ၼႆႉၵေႃႈပဵၼ်ၶၢဝ်ႇၶႃႈ။ ယွၼ်ႉပိူဝ်ႈသင်လႃႇ ၼႂ်းၵၢၼ်မိူင်းၼၼ်ႉ ၶဝ်တိုၼ်းတူၺ်းဝႃႈ ၽၢႆႇလႂ်လႅပ်ႈပေႉ၊ ပေႃးဝႃႈၽၢႆႇၼၼ်ႉလႅပ်ႈပေႉ ၶဝ်ၵေႃႈတေပၼ်ႁႅင်းၽၢႆႇၼၼ်ႉလႅပ်ႈပေႉ။ ယွၼ်ႉပိူဝ်ႈသင်လႃႇၼႆ မၼ်းတေပဵၼ်ၽွၼ်းလီ မၼ်းလၢႆးလႆႈ လူၺ်ႈလွင်ႈၵၢၼ်ၵႃႉၶၢႆၼၼ်ႉ မၼ်းတေလီမႃး မၼ်းတေၸမ်ၸႂ်ၵၼ်မႃး။ ၵူၼ်းမိူင်းႁဝ်းပဵၼ်သင်ပဵၼ် မၼ်းပဵၼ်လွင်ႈၶွင်မိူင်းႁဝ်း ၵူၺ်းၵႃႈဝႃႈ တႃႇတေပဵၼ်ၽွၼ်းလီၶွင်မိူင်းပိူၼ်ႈၼၼ်ႉ ပိူၼ်ႈၼပ်ႉသၢင်ႈတူၺ်းဢၼ်ၼၼ်ႉဢွၼ်တၢင်း ၵူႈမိူင်းမိူင်းပဵၼ်ၸိူင်ႉၼၼ်ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ႁဝ်းၶႃႈမႃးတူၺ်းလႆႈမိူင်းၶႄႇၼႆႉ ပေႃးႁၼ်ၸၢဝ်းၶိူဝ်းလၢႆလၢႆၶိူဝ်းၽွမ်ႉၵၼ်တေပေႉသိုၵ်းမၢၼ်ႈၼႆ မိူင်းၶႄႇၵေႃႈၸႂ်ႉၵိုတ်းၵမ်းလဵဝ်။ ၵမ်းၼႆႉ မိူင်းထႆးၼႆႉၵေႃႈ ၶဝ်တိုၼ်းလၢတ်ႈဝႆႉၵမ်းလဵဝ် လၢတ်ႈယၢင်း လၢတ်ႈတႆး ဢၼ်ယူႇၸမ်လႅၼ်လိၼ်ၼႆႉဝႃႈ ယႃႇပေတိုၵ်း ၶဝ်တိုၼ်းဝႃႈ ယႃႇပေႁႂ်ႈတိုၵ်းသိုၵ်းမၢၼ်ႈ။ ပေႃးဝႃႈတိုၵ်းမႃး ပေႃးဝႃႈသူဢမ်ႇၽွမ်ႉၵၼ်ၼႆ ပေႃးတိုၵ်းမႃး မၼ်းပဵၼ်ပၼ်ႁႃ ၵူၼ်းသူတေၶဝ်ႈမႃးတီႈၼႂ်းပိုၼ်ႉတီႈႁဝ်း ၼႃႇ ၵူၼ်းမိူင်းသူတေထူပ်းတၢင်းယၢပ်ႇ ၵူၼ်းမိူင်းသူတေလႆႈပၢႆႈၶဝ်ႈမႃးၼႂ်းမိူင်းႁဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးသူပႆႇၽွမ်ႉၵၼ် ယႃႇပေတိုၵ်း။ ၵမ်းၼႆႉ လွင်ႈၽွမ်ႉၵၼ်ၼႆႉ မၼ်းမီးၶႃႈၼႃႇ။ ယၢင်းလႅင်ၶဝ်တႄႉ ၶဝ်ၽွမ်ႉၵၼ်တင်းမိူင်းဢႃႉ။ ၸုမ်းယိပ်းၵွင်ႈ ၵူႈၸုမ်းမိူင်းယၢင်းလႅင်ၼႆႉ ဝႃႈပျီႇတူႉၸိတ်ႉ ပျီႇတူႉၸွႆႉ ပျီႇတူႉၸိတ်ႉႁႃႈၶၼ်ၵေႃႈယဝ်ႉ ၶဝ်ၽွမ်ႉၵၼ်မူတ်းဢႃႉ။ ၵူၺ်းၵႃႈ ၼႂ်းမိူင်းတႆးၼႆႉ ဢမ်ႇမီးသေၸုမ်းဢၼ်ၽွမ်ႉၵၼ် တႃႇတေမၢင်ႉသိုၵ်းမၢၼ်ႈ ၼႃႇ။ မၼ်းမီးလႆႈမီးသၢမ်ၸုမ်း ၵူၺ်းၵႃႈဝႃႈ ၼႂ်းသၢမ်ၸုမ်းၼၼ်ႉ မိူဝ်ႈလဵဝ်ၼႆႉၵေႃႈ လိူမ်ႈ တေၸႃႉမီးပၼ်ႁႃၵၼ်ၵႂႃႇ ၵမ်းလွႆးလွႆးဢႃႉ ၼႃႇ။ မိူၼ်ၸိူင်ႉၼင်ႇ သၢမ်ၸုမ်း မိူၼ်ၸိူင်ႉၶႃႈဝႃႈၵေႃႈ TNLA တင်း AA ယဝ်ႉၵေႃႈ MNDAA သၢမ်ၸုမ်းဢႃႉ။ ၼႂ်းသၢမ်ၸုမ်းၼႆႉၼႆႉ ၶဝ် ဝၢႆးလင်မႃးၼႆႉ ၶဝ်ၶိုၼ်း ဢမ်ႇပေႃးဝႆႉဝၢင်းၸႂ်ၵၼ်။ ယွၼ်ႉပိူဝ်ႈဝႃႈ တၢင်းၶႂ်ႈလႆႈၵေႃႈ တၢင်းၶႂ်ႈလႆႈမႂ်းႁေ တၢင်းၶႂ်ႈလႆႈတႃႇၸိူဝ်ႉၶိူဝ်း ဢဝ်ၸိူဝ်ႉၶိူဝ်းမႂ်းႁေၼႆႉ ဢဝ်ပဵၼ်လွင်ႈၸတ်းတႅၵ်ႇငၢၵ်ႈၵၼ်ၵႂႃႇ ၵမ်းလွႆးလွႆး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁႅင်းတႃႇတေလုၵ်ႉမၢင်ႉသိုၵ်းမၢၼ်ႈၼၼ်ႉ မၼ်းဢီႇလူင်းၵႂႃႇ။ တေႃႇႁႂ်ႈယၶႅင်ႇၶဝ်ယိုဝ်းတဵမ်တီႈ ၼႂ်းမိူင်းယၶႅင်ႇၼႆႉၵေႃႈ မီးၸုမ်းယိပ်းၵွင်ႈၵၢင်ႇယူႇသၢမ်ၸုမ်း။ ၵူၺ်းၵႃႈ တႃႇသွင်ၸုမ်းၼၼ်ႉ ၸုမ်း ARSA ၸုမ်းဢႃႇသႃႇ မုသလိမ်ႇရူဝ်ႇႁိၼ်းယႃးၶဝ်သမ်ႉ ဢဝ်တၢင်းၸွႆႈထႅမ်တီႈသိုၵ်းမၢၼ်ႈ။ ယွၼ်ႉပိူဝ်ႈသိုၵ်းမၢၼ်ႈလၢတ်ႈဝႆႉဝႃႈ ပေႃးသူၸွႆႈသိုၵ်းမၢၼ်ႈ ယွမ်းၸွႆႈသိုၵ်းမၢၼ်ႈၼႆ ၶိူင်ႈၵွင်ႈၵၢင်ႇၼႆႉ သိုၵ်းမၢၼ်ႈတေပၼ် ယဝ်ႉၵေႃႈ တေႁပ်ႉသူပဵၼ်ၵူၼ်းမိူင်းႁူမ်ႈတုမ် ၵူၼ်းမိူင်းယၶႅင်ႇ။ မိူဝ်ႈတၢင်းၼႆႉ မၢၼ်ႈၶဝ်ၼႆႉ ၶဝ်ဢမ်ႇယွမ်းႁပ်ႉ။ ၶဝ်လၢတ်ႈဝႃႈ မုသလိမ်ႇရူဝ်ႇႁိၼ်းယႃးၼႆႉ ပဵၼ်ၸၢဝ်းပင်ႇၵလီႇ ဢၼ်လုၵ်ႉတီႈပင်ႇၵလႃႇထဵတ်ႈသေၶဝ်ႈမႃး။ မုသလိမ်ႇရူဝ်ႇႁိၼ်းယႃးၼႆႉ မႃးၸွမ်းဢင်းၵိတ်ႉ မိူဝ်ႈဢင်းၵိတ်ႉလူဝ်ႇၶဝ်ႈမႃးမိူင်းႁူမ်ႈတုမ်တူႉၼၼ်ႉ၊ မိူဝ်ႈဢင်းၵိတ်ႉလူဝ်ႇမႃးတိုၵ်းၵျေႃႇပၢၼ်ႇၼၼ်ႉၵေႃႈ ဢင်းၵိတ်ႉၼႆႉၵႂႃႇဢဝ် ၸၢဝ်းပင်ႇၵလီႇ မုသလိမ်ႇရူဝ်ႇႁိၼ်းယႃးၼႆႉ ၶဝ်ႈမႃးယဝ်ႉၵေႃႈ မႃးပဵၼ်ဢဵၼ်ပဵၼ်ႁႅင်း တွၼ်ႈတႃႇဢင်းၵိတ်ႉ။ ဢၼ်ၼႆႉပဵၼ်သိုၵ်းမၢၼ်ႈၶဝ်ၵၢဝ်ႇႁႃဝႆႉ။ ၶဝ်ဢမ်ႇၸႂ်ႈၵူၼ်းမိူင်းမၢၼ်ႈ ဢမ်ႇၸႂ်ႈၵူၼ်းမိူင်းႁူမ်ႈတုမ်တူႉ၊ ၶဝ်ပဵၼ်သိုၵ်းႁပ်ႉၸၢင်ႈမိူဝ်ႈၵူႈပွၵ်ႈ မႃးၸွမ်းဢင်းၵိတ်ႉၵူၺ်း။ ၶဝ်ပဵၼ်ၸၢဝ်းပင်ႇၵလီႇ ဢၼ်ပူၼ်ႉပႅၼ်ၽႅၼ်ႇလိၼ်ဝၢၼ်ႈမိူင်းမႃး ပဵၼ်မိူင်း ပဵၼ်ၸၢဝ်းၶိူဝ်းတီႈဢမ်ႇမီးၽႅၼ်ႇလိၼ် ပဵၼ်ၸၢဝ်းၶိူဝ်းတီႈဢမ်ႇမီးလၢတ်ႈ။ ယဝ်ႉၵေႃႈ မၢၼ်ႈၶဝ်ၵေႃႈ ဢမ်ႇယွမ်းဢွၵ်ႇပၼ် ဝႂ်ၵိုၵ်းမိူင်း ဢၼ်ႁွင်ႉဝႃႈ မၢတ်ႈပုင်ႇတိၼ်ႇ ဢၼ်ၼႆႉၶႃႈ။ ၵမ်းၼႆႉသမ်ႉ ၽိူဝ်ႇမၢၼ်ႈၼႆႉ လူဝ်ႇၸႂ်ႉမုသလိမ်ႇရူဝ်ႇႁိၼ်းယႃးၼႆႉ တိုၵ်းသိုၵ်းယၶႅင်ႇၶဝ်ယဝ်ႉၼၼ်ႉၼႆ သိုၵ်းမၢၼ်ႈသမ်ႉ လႅၵ်ႈလၢႆႈဝႃႈ ပေႃးသူယူႇၸိူင်ႉၼႆ ယၶႅင်ႇၵေႃႈ တေဢမ်ႇပွႆႇသူဝႆႉ။ ပေႃးသူဢမ်ႇမီးႁႅင်းၵွင်ႈၵၢင်ႇ တႃႇသူတေယူႇၼႂ်းမိူင်းၼႆႉၵေႃႈ ဢမ်ႇလႆႈ။ ၸၢဝ်းၶိူဝ်းယၶႅင်ႇၼႆႉ တေလိုပ်ႈသူဢေႃႈ ၼႃႇ။ ၵမ်းလိုၼ်းမႃးၼႆႉ သိုၵ်းမၢၼ်ႈၼႆႉ ဢဝ်လွင်ႈတၢင်းယၶႅင်ႇၼႆႉ သႂ်ႇႁၢႆႉ ဢဝ်တၢင်းၽိတ်းပၢႆႉပၼ်ယၶႅင်ႇၶဝ်ဝႃႈ ယၶႅင်ႇၶဝ်ၼႆႉ ၶႃႈလၢင်ႉၽဝ်ႇၽၼ်းမုသလိမ်ႇရူဝ်ႇႁိၼ်းယႃး။ ၵူၺ်းၵႃႈ မိူဝ်ႈၵူႈပွၵ်ႈၼၼ်ႉ သိုၵ်းမၢၼ်ႈယွမ်းယူႇတၢင်းလင် ၸၢဝ်းၶိူဝ်းယၶႅင်ႇသေ ယၶႅင်ႇၼႆႉ ပဵၼ်ၵူၼ်းၼႂ်းမိူင်း၊ ပင်ႇၵလီႇ မုသလိမ်ႇရူဝ်ႇႁိၼ်းယႃးၼႆႉ ပဵၼ်ၵူၼ်းတၢင်ႇမိူင်း ပၢႆႈၶဝ်ႈမႃးယူႇၵူၺ်း၊ မၢၼ်ႈဢမ်ႇႁွင်းႁပ်ႉ။ မၢၼ်ႈၼႆႉၵေႃႈ သူၼ်းႁႂ်ႈယၶႅင်ႇလႄႈ မုသလိမ်ႇရူဝ်ႇႁိၼ်းယႃးၼႆႉ မၢင်ၵၼ် ၼႂ်းထႃႇၼႃႉၵူၼ်းမိူင်းၼင်ႇၵၼ် ၼႂ်းၵူၼ်းမိူင်းၼင်ႇၵၼ် မၢင်ၵၼ်။ မၢင်ၵၼ်ၸိူင်ႉႁိုဝ်လႃႇၼႆ မၢင်ၵၼ်လူၺ်ႈသႃႇသၼႃႇ။ မၢၼ်ႈသမ်ႉၸုၵ်းယူႇၽၢႆႇလင်ၸၢဝ်းပုတ်ႉထ။ ၵမ်းၼႆႉ ၸၢဝ်းပုတ်ႉထၼၼ်ႉၵေႃႈ ဢဝ်တၢင်းၸွႆႈထႅမ်တီႈသိုၵ်းမၢၼ်ႈသေလႄႈ မၢင်မုသလိမ်ႇရူဝ်ႇႁိၼ်းယႃး။ ၵူၺ်းၵႃႈ ပေႃးမုသလိမ်ႇရူဝ်ႇႁိၼ်းယႃး မႃးႁဵတ်းတင်းၸၢဝ်းယၶႅင်ႇၶဝ်ၼႆ သိုၵ်းမၢၼ်ႈၼႆႉ ၸွႆႈတဵမ်တီႈ။ ၵမ်းၼႆႉ ပေႃးၸၢဝ်းယၶႅင်ႇၶဝ်ၵေႃႈ ႁဵတ်းတင်းမုသလိမ်ႇၼႆ သိုၵ်းမၢၼ်ႈဢမ်ႇႁပ်ႉႁူႉၸွမ်း။ ႁဵတ်းၼၼ်သေလႄႈ ႁဵတ်းႁႂ်ႈၸၢဝ်းၶိူဝ်းသွင်ၶိူဝ်းၼႆႉ ၸင်းၵၼ်လူၺ်ႈယွၼ်ႉပိူဝ်ႈသႃႇသၼႃႇ။ ၵေႃႉၼိုင်ႈၼပ်ႉထိုဝ်သႃႇသၼႃႇၶရိတ်ႉ ၵေႃႉၼိုင်ႈၼပ်ႉထိုဝ်သႃႇသၼႃႇပုတ်ႉ။ တင်းသွင်ၽၢႆႇၼႆႉၽိတ်းၵၼ်။ ပေႃးၽိတ်းၵၼ်ၼႆ မၢၼ်ႈၶဝ်ၶဝ်ႈမႃးၼႂ်းၵႄႈၼႂ်းၵၢင်မၼ်း။ ၼင်ႇမၢၼ်ႈၼႆႉ ပဝ်ႉမၢႆၶွင်မၢၼ်ႈၼၼ်ႉ ယိူင်းဢၢၼ်းတႃႇတေဢူမ်ဢိုၼ်ၸၢဝ်းၶိူဝ်းရၶႅင်ႇႁဝ်းၼႆႉ ပဵၼ်ၵူၼ်းမိူင်းမၢၼ်ႈၼင်ႇၵၼ်ၵူၺ်း၊ ၵူၼ်းမိူင်းႁူမ်ႈတုမ်တူႉၼင်ႇၵၼ်ၵူၺ်း။ ႁဝ်းလူဝ်ႇၸွႆႈၵၼ်။ ပဵင်းၵလီႇ ပင်ႇၵလႃးတဵတ်ႈၶဝ် ပဵင်းၵလီႇၶဝ် ဢၼ်လုၵ်ႉတၢင်းပင်ႇၵလႃးတဵတ်ႈမႃးၼႆႉ ဢမ်ႇၸႂ်ႈၵူၼ်းမိူင်းႁဝ်းၼႆႉ ၵႂႃႇပၼ်ႁႅင်းၽၢႆႇၸၢဝ်းပုတ်ႉၶဝ်၊ ၸၢဝ်းပုတ်ႉၶဝ်ၵေႃႈလႆႈၸႂ် လူင်ပွင်ၸိုင်ႈပၼ်ႁႅင်းႁဝ်း။ မိူဝ်ႈယၢမ်းၼင်ႇၼၼ်ၼႆႉ သိုၵ်းမၢၼ်ႈၼႆႉ ဢမ်ႇၵႂႃႇပေႉၵိၼ် ၸၢဝ်းၶိူဝ်းရၶႅင်ႇ ယွၼ်ႉပိူဝ်ႈယုမ်ႇယမ်ဝႃႈ ရၶႅင်ႇၼႆႉတေယဵၼ်းဢႃႉ။ မိူဝ်ႈၼၼ်ႉၼႆႉ ၽႂ်ၵေႃႈဝႃႈ ရၶႅင်ႇၼႆႉတေယဵၼ်းဢႃႉ တေပဵၼ်မၢၼ်ႈဢႃႉ။ ရၶႅင်ႇၼႆႉ ၵႂၢမ်းၶဝ်ၵေႃႈ ဢမ်ႇပေႃးၶႂ်ႈပိူင်ႈတင်းၵႂၢမ်းမၢၼ်ႈၼႃႇ၊ မၼ်းၵေႃႈပဵၼ်မၢၼ်ႈမၢႆသွင်ၼၼ်ႉၼႃႇ ၶဝ်ၵေႃႈ။ ၵမ်းၼႆႉ ပေႃးဝႃႈ မၢၼ်ႈၼႆႉပၼ်ႁႅင်း ၽၢႆႇၸၢဝ်းပုတ်ႉၶဝ်တႄႉတႄႉၼႆ ၸၢဝ်းပုတ်ႉၶဝ်ၵေႃႈမီးႁႅင်း ယဝ်ႉၵေႃႈ လိုပ်ႈလမ်း မုသလိမ်ႇရူဝ်ႇႁိၼ်ႇယႃးၶဝ်။ ၵူၼ်းမိူင်းတေႃႇၵူၼ်းမိူင်းၼႆႉ ၽႂ်ဢမ်ႇၸႂ်ႈတၢင်းၽိတ်းမၼ်း၊ ၵူၺ်းၵႃႈ လူင်ပွင်ၸိုင်ႈသိုၵ်းမၢၼ်ႈၼႆႉ ယူႇပိူင်လင်။ ၵမ်းၼႆႉ မုသလိမ်ႇရူဝ်ႇႁိၼ်ႇယႃးၼႆႉ ယူႇယၢပ်ႇၼႃႇ ယွၼ်ႉဝႃႈ ရၶႅင်ႇၼႆႉ လိုပ်ႈၶဝ်ၼႃႇ။ သိုၵ်းမၢၼ်ႈၼႆႉ ပၼ်ႁႅင်း ယႄးမၢၼ်ႈၼႆႉ ပၼ်ႁႅင်းၽၢႆႇတၢင်းရၶႅင်ႇၶဝ်ၼႃႇ။ ယွၼ်ႉပိူဝ်ႈႁၼ် ၶႂ်ႈႁႂ်ႈရၶႅင်ႇၼႆႉ ယဵၼ်းပဵၼ်မၢၼ်ႈ ယႃႇမီးၼမ်ႉၸႂ်ၶႂ်ႈတေႃႇတၢၼ်ႈမၢၼ်ႈ ႁႂ်ႈမၢၼ်ႈၼႆႉ ယူႇလႆႈၼႂ်းမိူင်းရၶႅင်ႇၼႆႉလီ။ ပေႃးႁဵတ်းၼၼ်မႃး မုသလိမ်ႇရူဝ်ႇႁိၼ်ႇယႃးၵေႃႈ ၵေႃႇတင်ႈတပ်ႉသိုၵ်းၶိုၼ်ႈမႃး။ ၵေႃႇတင်ႈတပ်ႉသိုၵ်းၶိုၼ်ႈမႃးၼၼ်ႉ မိူဝ်ႈၸႃႉမၼ်းတႄႉ ၶဝ်ၵေႃႈယိူင်းဢၢၼ်းတႃႇတေတိုၵ်းမၢၼ်ႈၼႃႇ။ မိူဝ်ႈပႆႇမီးထုၼ်းမျၢတ်ႈၼႆႉၼၼ်ႉတႄႉ မိူဝ်ႈပႆႇမီးတပ်ႉသိုၵ်း AA ၼၼ်ႉၼႆႉ ၶဝ်ယိူင်းဢၢၼ်းတႃႇတေတိုၵ်းသိုၵ်းမၢၼ်ႈၼႃႇ။ မိူဝ်ႈၼၼ်ႉၼႆႉ မုသလိမ်ႇ 15 မိူင်းၼႆႉ ဢွၵ်ႇမႃးပိုၼ်ၽၢဝ်ႇဝႃႈ တေၸုၵ်းယူႇၽၢႆႇမုသလိမ်ႇရူဝ်ႇႁိၼ်ႇယႃးသေလႄႈ တေႃႇသူႈသိုၵ်းမၢၼ်ႈ။ မုသလိမ်ႇဢၼ်လုၵ်ႉၽိုၼ်ႉ ဢၼ်ယူႇၼႂ်းမိူင်းမုသလိမ်ႇ 15 မိူင်း တၢင်းၼွၵ်ႈမိူင်းၼၼ်ႉ လုၵ်ႉၶိုၼ်ႈမႃးယိပ်းၵွင်ႈၵၢင်ႇ တေဢဝ်ႁႅင်းသိုၵ်း ၶဝ်ႈမႃးတီႈမိူင်းမၢၼ်ႈ မိူင်းရၶႅင်ႇ ယဝ်ႉၵေႃႈတေမႃးၸွႆႈတိုၵ်းၸုမ်းဢႃႇသႃႇၶဝ်ၼႆ မိူဝ်ႈၼၼ်ႉ။ ၵမ်းၼႆႉ ပေႃးမီးတပ်ႉသိုၵ်းရၶႅင်ႇ ထုၼ်းမျၢတ်ႈၼႆႉယဝ်ႉၼႆ ႁႅင်းမၼ်းယႂ်ႇယဝ်ႉ မၢင်မၢၼ်ႈ မၢၼ်ႈၼႆႉ ယူႇယၢပ်ႇယဝ်ႉ ၼႂ်းမိူင်းရၶႅင်ႇၼႆႉ။ ဢဝ်ဝႃႈ ၵမ်းလိုၼ်းမႃးၼႆႉ ပဵၼ်ၶၢဝ်းယၢမ်းတီႈသူတေတွပ်ႇတႅၼ်းသိုၵ်းရၶႅင်ႇၶဝ်ၶိုၼ်းၼႃႇ။ သူလူဝ်ႇယူႇၽၢႆႇႁဝ်းၼႆ မၢၼ်ႈၼႆႉ ဢဝ်ၵွင်ႈၵၢင်ႇၼႆႉပၼ်ၶဝ် ယဝ်ႉၵေႃႈ သွၼ်ၵၢၼ်သိုၵ်းပၼ် မုသလိမ်ႇရူဝ်ႇႁိၼ်ႇယႃး ၸုမ်း ARSA ၶဝ်ၼၼ်ႉၼေႃႈ ၼႂ်းၸုမ်းဢႃႇသႃႇၼၼ်ႉၶႃႈၼႃႇ။ ၵမ်းၼႆႉ ပေႃးဝႃႈသွၼ်ပၼ်သိုၵ်းဢဝ်ၼႆ ၽိုၵ်းပၼ်ၵွင်ႈၵၢင်ႇ ပၼ်ၵွင်ႈၵၢင်ႇဢဝ်ၼႆ လုၵ်ႉၶိုၼ်ႈမႃးတိုၵ်းရၶႅင်ႇၼႂ်းၶၢဝ်းယၢမ်းမိူဝ်ႈလဵဝ်။ တႄႇဝႃႈ ရၶႅင်ႇၼႆႉ ၼႂ်းမိူင်းရၶႅင်ႇၼႆႉ မီးၸုမ်းယိပ်းၵွင်ႈၵၢင်ႇသၢမ်ၸုမ်း မိူၼ်ၸိူင်ႉၶႃႈဝႃႈ သီႇၸုမ်းပႃးမၢၼ်ႈၼၼ်ႉၶႃႈၼေႃႈ၊ သၢမ်ၸုမ်းၼႆႉ ၸုမ်းလႂ်လႂ်ၼႆႉ ALP ဢၼ်ပဵၼ် ULA AA ၼေႃႈ၊ ULA AA ၼႆႉ ပဵၼ်ၸုမ်းလဵဝ်ၵၼ်ၼႃႇ၊ ALP ၼႆႉ ပဵၼ်ထႅင်ႈၸုမ်းၼိုင်ႈ။ ALP ၼႆႉ မၼ်းပဵၼ်ၸုမ်းယိပ်းၵွင်ႈၵၢင်ႇရၶႅင်ႇ ဢၼ်ၵိူတ်ႇၵေႃႇတင်ႈမႃးႁိုင်ၼႃႇယဝ်ႉ။ ၵူၺ်းၵႃႈ ဢမ်ႇမီးႁႅင်း ယွၼ်ႉပိူဝ်ႈဝႃႈ ၵျိူၵ်ႈငမ်းယဵၼ်ယူႇတိၵ်းတိၵ်း ဢမ်ႇယွမ်းတိုၵ်းမၢၼ်ႈ။ ၸုမ်း ALP ၼႆႉ ၵေႃႇတင်ႈမႃး ပီယၢဝ်းၶၢဝ်းႁိုင် ဢမ်ႇယွမ်းတိုၵ်းမၢၼ်ႈ။ ဢဝ်ငမ်း ၽိူဝ်ႇထိုင်ၶၢဝ်းယၢမ်း ဢဝ်ငမ်းယဵၼ် လူင်းလၢႆးမိုဝ်း NCA ၵေႃႈ ပႃးမၼ်းၸုမ်းၼိုင်ႈ။ ၵမ်းၼႆႉ ၽိူဝ်ႇႁဵတ်းၸိူင်ႉၼၼ်ၼႆ ၵူၼ်းရၶႅင်ႇၶဝ်ၼႆႉ ဢမ်ႇမီးတၢင်းမုင်ႈမွင်းသင်ယဝ်ႉ။ မိူင်းရၶႅင်ႇၼႆႉ ပဵၼ်မိူင်းသထေးလူင်မိူင်းၼိုင်ႈ ၵူၺ်းၵႃႈ ႁဵတ်းသင်လႄႈ ၵူၼ်းမိူင်းပႆႇၵွတ်ႇၽၢၼ်ၼႆႉ မီးၵႅတ်ႉ မီးၼမ်ႉမၼ်း ဢၼ်ဢွၵ်ႇၼႂ်းမိူင်းရၶႅင်ႇၼႆႉ လိူဝ်ၼၼ်ႉၵေႃႈ မီးရႄႈထၢတ်ႈလၢႆလၢႆမဵဝ်း ဢွၵ်ႇၼႂ်းမိူင်းရၶႅင်ႇ။ ၵူၺ်းၵႃႈ ရၶႅင်ႇဢမ်ႇလႆႈၸၢမ်ႇပူၺ်ႈၸေးၸိမ်ႇသင်သေမဵဝ်း။ ၵူၼ်းမိူင်းရၶႅင်ႇၼႆႉၵေႃႈ ပဵၼ်ၵူၼ်းမိူင်းဢၼ်ၵွတ်ႇၽၢၼ် ယူႇသုမ်ႉမုင်းတွင် ဝႆႈၸၢၵ်ႈ ဝႆႈတွင်တိုင်း ၵမ်ႈၼမ် ဢၼ်ပဵၼ်ၵူၼ်းတပွတ်းဝၢၼ်ႈၼွၵ်ႈမၼ်းၶႃႈၼေႃႈ။ ၵမ်းၼႆႉ ထုၼ်းမျၢတ်ႈၼႆႉၶဝ်ၼႆႉ ၶဝ်ပဵၼ် မိူဝ်ႈၸႃႉၼႆႉ ထုၼ်းမျၢတ်ႈၼႆႉၼၼ်ႉ ပဵၼ်ၵႆႉၵေႃႈ ပဵၼ်ၵႆႉၼႆႉ မၢႆထိုင်ဝႃႈ ပဵၼ်ၵူၼ်းပိၼ်ႇၽႃႇသႃႇ ဢွၼ်ပိူၼ်ႈလႄႇ တၢင်းတႂ်ႈတၢင်းၼိူဝ်ၼၼ်ႉၶႃႈၼေႃႈ။ ပဵၼ်ၵူၼ်းဢွၼ်ပိူၼ်ႈလႄႇ။ ၵမ်းၼႆႉ လႄႇၵႂႃႇလႄႇမႃးၼႆႉ ၵႂႃႇလႄႇတၢင်းမိူင်းၶၢင် ၵႂႃႇႁဵတ်းၵေႃႉၶၢင်ၶဝ် ၶၢင်ၶဝ်လုၵ်ႉၽိုၼ်ႉ။ ထုၼ်းမျၢတ်ႈၼႆႉၶဝ် ပဵၼ်ၵူၼ်းမီးပိင်ႇၺႃႇ ႁၼ်ဝႃႈ မိူင်းရၶႅင်ႇၼႆႉ မိူင်းႁဝ်းၼႆႉ ပဵၼ်မိူင်းမီးၵႅတ်ႉ မီးၼမ်ႉမၼ်း ၵူၼ်းမိူင်းၼႆႉ ၵွတ်ႇၽၢၼ်ဢၼ်ၼၼ်ႉၼႃႇ။ ထိုင်ၶၢဝ်းယၢမ်း တီႈႁဝ်းလူဝ်ႇလႆႈလုၵ်ႉၽိုၼ်ႉဢေႃႈ၊ ထိုင်ၶၢဝ်းယၢမ်း လူဝ်ႇလႆႈသူၼ်းတုမ်ၵူၼ်းၼုမ်ႇၼႆႉ လုၵ်ႉၽိုၼ်ႉတေႃႇသူႈ ၸဝ်ႈဢႃႇၼႃႇယဝ်ႉၼႆ ရၶႅင်ႇၵေႃႈ တေၸႃႉႁွမ်ႁႅင်း တၢင်းမိူင်းၶၢင်မႃးၼႃႇ။ ၵမ်းၼႆႉ ပေႃးဝႃႈ ရၶႅင်ႇၼႆႉ ႁွမ်ႁႅင်းတၢင်းမိူင်းၶၢင် ထူဝ်းၶဝ်ႈ ထူဝ်းႁႅင်းသိုၵ်းၶဝ်ႈမႃးၼႂ်းမိူင်းရၶႅင်ႇယဝ်ႉၼႆ မိူဝ်ႈၸႃႉၼႆႉ မၢၼ်ႈၼႆႉ ဢမ်ႇယွမ်းႁပ်ႉလႃးလႃး တိုၵ်ႉဢမ်ႇပၼ်ၶဝ်ႈလႃးလႃး။ ၽိူဝ်ႇရၶႅင်ႇၶဝ် တိုၵ်းတိၵ်းတိၵ်းၵေႃႈ ပေႉတိၵ်းတိၵ်း တိုၵ်းတိၵ်းတိၵ်း ပေႉတိၵ်းတိၵ်း မၢၼ်ႈၸင်ႇၵွႆႈယွမ်းႁပ်ႉဝႃႈ ရၶႅင်ႇၼႆႉ ယႃႇပေမႃးယူႇ ယႃႇပေၶိုၼ်းမႃးယူႇ AA ၼႆႉ ယႃႇပေမႃးယူႇၼႂ်းမိူင်းရၶႅင်ႇ ပွတ်းႁွင်ႇပွတ်းၸၢၼ်း ႁႂ်ႈမိူဝ်းယူႇၼႂ်းမိူင်းတႆးပွတ်းႁွင်ႇ။ မိူဝ်ႈၼၼ်ႉၼႆႉ ရၶႅင်ႇၶဝ်ၵေႃႈ ပႆႇမီးႁႅင်းတႄႉတႄႉ ၶဝ်ၵေႃႈႁပ်ႉၽွင်ႈ ႁပ်ႉၽွင်ႈၶႃႈၼေႃႈ။ ပေႃးဝႃႈမၢၼ်ႈပၼ်မိူဝ်းယူႇမိူင်းတႆးပွတ်းႁွင်ႇ ၶဝ်ၵေႃႈမိူဝ်းၸူႉႁႅင်းသိုၵ်းၶဝ် တၢင်းမိူင်းတႆးပွတ်းႁွင်ႇထႅင်ႈ။ ၵမ်းၼႆႉ ပေႃးၶဝ်မီးႁႅင်းယဝ်ႉၼႆၵေႃႈ ၶဝ်ၶိုၼ်းတွပ်ႇမၢၼ်ႈၶိုၼ်းဝႃႈ ႁဝ်းၼႆႉ ပဵၼ်သိုၵ်းၼႂ်းမိူင်းရၶႅင်ႇ ပဵၼ်ၵူၼ်းမိူင်းရၶႅင်ႇ ႁဝ်းလူဝ်ႇၵႅတ်ႇၶႄၼႂ်းမိူင်းရၶႅင်ႇ ႁဝ်းမီးပုၼ်ႈၽွၼ်း တေလႆႈယူႇၼႂ်းမိူင်းရၶႅင်ႇၼႆ ထုၵ်ႇမႅၼ်ႈၼႆၼႆႉ ဢဝ်ႁႅင်းသိုၵ်းမၼ်းထူဝ်းၶိုၼ်ႈမိူဝ်းၵႂႃႇ မိူင်းရၶႅင်ႇ ပဵၼ်ပၢင်တိုၵ်းမိူဝ်းၵႂႃႇ လႆႈတေႃႇပေႃးထိုင်လႅၼ်လိၼ်ပင်ႇၵလႃးထဵတ်ႈပုၼ်ႉၼေႃႈ။ ၼပ်ႉတင်ႈတႄႇၵေႃႇတင်ႈတပ်ႉသိုၵ်းၶိုၼ်ႈမႃးၵေႃႈ လႆႈတိုၵ်းမႃးတႃႇသေႇ။ ႁဵတ်းၼႆသေလႄႈ ၵူၼ်းမိူင်းၶဝ်ၼႆႉၵေႃႈ မီးႁႅင်းၸႂ်။ ၵမ်းၼႆႉ ရၶႅင်ႇၼႆႉႁမ်ႉ ယွၼ်ႉပိူဝ်ႈမိူဝ်ႈဢွၼ်တၢင်းၼႆႉ မၢၼ်ႈယုမ်ႇယမ်ဝႃႈ ရၶႅင်ႇၼႆႉယဵၼ်ဢႃႉ၊ ရၶႅင်ႇၼႆႉၵေႃႈ တိုၼ်းလုၵ်ႉၶိုၼ်းဢႃႉ၊ ၵႂၢမ်းၶဝ်ၵေႃႈ တေဢမ်ႇၶႂ်ႈမီးဢႃႉ၊ ဢဝ်ၵႂၢမ်းမၢၼ်ႈပဵၼ်ယႂ်ႇဢႃႉ။ ယူႇၼႂ်းလုမ်းၼႂ်းၸႂ်ၼႆႉၼမ်ၼႃႇ။ ၵမ်းၼႆႉ ရၶႅင်ႇၶဝ်ပဵၼ်ၵူၼ်း ယူႇၼႂ်းလုမ်းၼႂ်းၸႂ် ယူႇၼႂ်းလူင်ပွင်ၸိုင်ႈၼၼ်ႉ ၼမ်ႁႅင်းၼႃႇ။ ၵေႃႈဢဝ်ၶေႃႈမုၼ်း ဢဝ်တၢင်း ဢဝ်ၶၢဝ်ႇ ဢဝ်ဢၼ်လပ်ႉၶွင်သိုၵ်းမၢၼ်ႈၼႆႉ ဢွၵ်ႇမႃးသူင်ႇပၼ် ထုၼ်းမျၢတ်ႉၼႆႉၶဝ်။ ၵမ်းလိုၼ်းမႃး ထုၼ်းမျၢတ်ႉၼႆႉၶဝ်ၵေႃႈ ယူႇၵႃႈမီးႁႅင်း ၵူၼ်းၼုမ်ႇၼႆႉၵေႃႈ ၶဝ်ႈမႃးၸွမ်းတိၵ်းတိၵ်းၼႆ ႁဵတ်းႁႂ်ႈရၶႅင်ႇၶဝ်ၼၼ်ႉ မီးႁႅင်းသိုၵ်းယဝ်ႉၵေႃႈ ၵမ်းၼႆႉ မၢၼ်ႈၼၼ်ႉၵေႃႈ ၸင်ႇၵွႆႈၵမ်ႉယၼ်ပၼ်ႁႅင်း ၸုမ်း ARSA ၶဝ် ၸုမ်းဢႃႇသျႃႉ ၸုမ်းမုသလိမ်ႇရူဝ်ႇႁိၼ်ႇၺႃးၶဝ် တဵမ်တီႈ တိုၵ်းသိုၵ်းရၶႅင်ႇ တေႃႇထိုင်ဝၼ်းမိူဝ်ႈၼႆႉၶႃႈ။ ဢဝ်ဝႃႈ ရၶႅင်ႇမၼ်းမီးသၢမ်ၸုမ်း၊ ၸုမ်းၼိုင်ႈ ဢဝ်ငမ်းယဵၼ် ဢမ်ႇတိုၵ်းမၢၼ်ႈသေပွၵ်ႈၼႃႇ၊ ထႅင်ႈၸုမ်းၼိုင်ႈသမ်ႉ ပဵၼ်ၸုမ်း ARSA ၸုမ်းဢႃႇသျႃႉၶဝ်၊ ဢၼ်ၼၼ်ႉသမ်ႉ ပဵၼ်တူဝ်တႅၼ်းမုသလိမ်ႇရူဝ်ႇႁိၼ်ႇၺႃး ယိူင်းဢၼ်တေလႆႈတေႃႇသူႈသိုၵ်းမၢၼ်ႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ သိုၵ်းမၢၼ်ႈသမ်ႉဝႃႈ ပေႃးသူၸွႆႈႁဝ်း ႁဝ်းတေႁပ်ႉသူပဵၼ်ၵူၼ်းမိူင်းမၢၼ်ႈၼႃႇ။ ၵူၺ်းၵႃႈ ဢမ်ႇဢဝ်မႃးယူႇၼႂ်းမိူင်းမၢၼ်ႈ တေဢဝ်ယူႇၼႂ်းမိူင်းရၶႅင်ႇ တေပၼ်ဝႂ်ၵိုၵ်းမိူင်းသူ ဝႂ်ၵပ်းတူဝ်သူၼႆ။ ၵမ်းၼႆႉ မုသလိမ်ႇရူဝ်ႇႁိၼ်ႇၺႃးၵေႃႈ ဢၼ်ၶဝ်ပၢႆႈၵႂႃႇယူႇတီႈပင်ႇၵလႃႇထဵတ်ႈၼၼ်ႉ ၶဝ်ဢမ်ႇလႆႈၵႂႃႇယူႇၼႂ်းမိူင်း၊ ၶဝ်လႆႈၵႂႃႇယူႇဝၢၼ်ႈၼွၵ်ႈမၼ်းၼႆၵေႃႈ ယူႇၼႂ်းသုမ်ႉၼႂ်းသွင်ႇဢၼ်ၼၼ်ႉ ယူႇၵၼ် ဢေႇဢႃႇ ၵႅပ်ႈၼၼ်ႉၶႃႈၼႃႇၼေႃႈ။ လၢႆးၵိၼ်လၢႆးယူႇၵေႃႈယၢပ်ႇၼႃႇ၊ လႆႈၵႂႃႇယူႇတီႈသုၼ်ၵူၼ်းပၢႆႈၽေးၵူၺ်း။ တီႈယူႇၶဝ်ၵေႃႈ ဢဝ်ၽႃႈယၢင်ၽိူၵ်ႇဢွင်ႇမုင်းႁဵတ်းၼၼ်ၼႃႇ ယူႇမႃးၶၢဝ်းတၢင်းႁိုင်။ ၵမ်းၼႆႉ ၶဝ်ႁၼ်ဝႃႈ ႁဝ်းလူဝ်ႇလႆႈၶဝ်ႈမိူင်းဢႃႉ၊ မၢၼ်ႈပၼ်တိုဝ်ႉတၢင်းႁဝ်းယဝ်ႉၼႆ ၶဝ်ၸင်ႇၵွႆႈယွမ်းႁပ်ႉဢဝ်တၢင်းၸွႆႈထႅမ်တီႈသိုၵ်းမၢၼ်ႈသေ လႆႈယွမ်းတိုၵ်းတေႃႇသိုၵ်းရၶႅင်ႇ ဝၼ်းမိူဝ်ႈၼႆႉ။ ဢၼ်ယၢမ်ႈၺႃးမၢၼ်ႈပေႉၵိၼ် ဢၼ်ယၢမ်ႈၺႃးမၢၼ်ႈဝၢင်းၽႅၼ်ၼႃႇၼႆ ၵမ်းလိုၼ်းမႃး ၸုၵ်းယူႇၽၢႆႇသိုၵ်းမၢၼ်ႈ။ ႁဵတ်းႁႂ်ႈၼင်ႇႁိုဝ်တေၸၼ်ႁႅင်း ထုၼ်းမျၢတ်ႉၼႆႉၶဝ် ႁႂ်ႈထုၼ်းမျၢတ်ႉၼႆႉၶဝ် ဢူၼ်ႈဢွၼ်ႇလူင်းၵႂႃႇ။ မိူဝ်ႈလဵဝ်ၼႆႉ ဢၼ်သိုၵ်းမၢၼ်ႈမႆႈၸႂ်ၼႆႉၼႆႉ မၼ်းမႆႈၸႂ်ထုၼ်းမျၢတ်ႉၼႆႉၶဝ် မႆႈၸႂ်ရၶႅင်ႇ။ ၵမ်းၼႆႉ မိူဝ်ႈတၢင်းၼႆႉ ရၶႅင်ႇၼႆႉ လၢတ်ႈဝႃႈ ၼႂ်းမိူင်းရၶႅင်ႇၼႆႉ တိုၼ်းတေဢမ်ႇပၼ်ႁႂ်ႈမီးၸုမ်းယိပ်းၵွင်ႈၵၢင်ႇလၢႆၸုမ်း၊ ပေႃးမီးမႃးၵေႃႈ တိုၼ်းတေလႆႈယူႇၽၢႆႇတႂ်ႈၶေႃႈၸီႉသင်ႇၶွင် AA ၵူၺ်းၼႆ။ မိူဝ်ႈၼၼ်ႉၼႆႉ ရၶႅင်ႇ AA လႄႈတင်း NLD ဢွင်ႇသၢၼ်းသူႉၵျီႇၼႆႉ ၶဝ်ဢမ်ႇမႅၼ်ႈၵၼ်။ တီႈၶဝ်ဢမ်ႇမႅၼ်ႈၵၼ်ၼၼ်ႉၵေႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ မိူဝ်ႈၶၢဝ်းယၢမ်းၼၼ်ႉ ပဵၼ်ပၢင်တိုၵ်း တဵင်းၸဵင်ႇလႄႈ တဵင်းၸဵင်ႇၼၼ်ႉ ပဵၼ်ပရထႃးၼႃးထိပတီး တိုၵ်းၵၼ်တင်းသိုၵ်းရၶႅင်ႇ။ ၵမ်းၼႆႉ ၽိုတ်ႇထိုင်ထႅင်ႈပၢၼ်မႃးၼႆ ဢွင်ႇသၢၼ်းသူႉၵျီႇၶဝ် သမ်ႉလႆႈပဵၼ်လူင်ပွင်ၸိုင်ႈ၊ ဢွင်ႇသၢၼ်းသူႉၵျီႇ သမ်ႉၶိုၼ်းမႃးၸုၵ်းယူႇၽၢႆႇသိုၵ်းမၢၼ်ႈသေၵေႃႈ တေႃႇသူႈလုမ်းတြႃး ICJ။ ပေႃးဝႃႈ ဢွင်ႇသၢၼ်းသူႉၵျီႇၶဝ် ၽၢႆႇသိုၵ်းမၢၼ်ႈၶဝ် ႁူမ်ႈမိုဝ်းၵၼ်ၼႆ တေႃႇသူႈဢၼ်တီႈထုၼ်းမျၢတ်ႉၼႆႉၶဝ် မုသလိမ်ႇရူဝ်ႇႁိၼ်ႇၺႃးၶဝ် ၵႂႃႇတၢင်ႇတီႈလုမ်းတြႃးဝႃႈ သိုၵ်းမၢၼ်ႈပူၼ်ႉပႅၼ်လူလၢႆၵူၼ်းမိူင်းရၶႅင်ႇၼႆၼၼ်ႉ ဢွင်ႇသၢၼ်းသူႉၵျီႇ မႃးၸုၵ်းယူႇၽၢႆႇသိုၵ်းမၢၼ်ႈဝႆႉ။ ယွၼ်ႉပိူဝ်ႈဝႃႈ မၼ်းပဵၼ်ၽႅၼ်ၵၢၼ်မိူင်းၶွင်ဢွင်ႇသၢၼ်းသူႉၵျီႇ ပေႃးဢမ်ႇႁဵတ်းၸိူင်ႉၼႆၼႆ တႃႇ NLD တေမႃးမီးဢႃႇၼႃႇတၢင်းၵၢၼ်မိူင်းၼၼ်ႉ ပဵၼ်လႆႈ။ ယွၼ်ႉပိူဝ်ႈၸိူင်ႉၼႆ ၼင်ႇႁိုဝ်မၢၼ်ႈတေယုမ်ႇၸႂ် ၼင်ႇႁိုဝ်သိုၵ်းမၢၼ်ႈတေယုမ်ႇၸႂ်ၼၼ်ႉၼႆ ၵေႃႈလႆႈ ၼင်ႇႁိုဝ်သိုၵ်းမၢၼ်ႈတေယုမ်ႇၸႂ်ၼၼ်ႉၼႆ ၵေႃႈလႆႈၸုၵ်းယူႇၽၢႆႇသိုၵ်းမၢၼ်ႈဝႃႈ ဢၼ်ဝႃႈသိုၵ်းၵႂႃႇၶႃႈၵူၼ်းမုသလိမ်ႇရူဝ်ႇႁိၼ်ႇၺႃးလႄႈ ၵူၼ်းမိူင်းရၶႅင်ႇၼၼ်ႉ ဢမ်ႇၸႂ်ႈလွင်ႈတႄႉၼႆ။ ဢွင်ႇသၢၼ်းသူႉၵျီႇၼႆႉ ယွမ်းၸၢင်ႈၽူႈလူင်ႉလႅၼ်ႇၵတ်ႉၶႅၼ်ႇ ၽၢႆႇပၢႆးမၢႆမီႈ ဝူင်ႈၵၢင်ၸိုင်ႈမိူင်းၼၼ်ႉသေလႄႈ ၸၢင်ႈၵူၼ်းၵႅဝ်ႈပၢၼ်ႇ မႃးတေႃႇသူႈတႅၼ်းတၢင်ၶႃႈ။ ၵူၺ်းၵႃႈ ၵမ်းလိုၼ်းမႃး ဢွင်ႇသၢၼ်းသူႉၵျီႇၶဝ်သုမ်းၶႃႈၼႃႇ။ လုမ်းတြႃး ICJ ၼၼ်ႉ တႅပ်းတတ်းဝႃႈ ဢွၵ်ႇမၢႆၺွပ်းဢွင်ႇသၢၼ်းသူႉၵျီႇလႄႈ ဢွၵ်ႇမၢႆၺွပ်း ၽူႈမီးဢႃႇၼႃႇ ၼႂ်းလုၵ်ႈၸုမ်းၶွင် NLD ၼႂ်းပႃႇတီႇ NLD ၼၼ်ႉ မၢၼ်ႈဢွၵ်ႇၸႂ်ႈ ႁဝ်းဝႃႈ ၸၢတ်ႈၸိုင်ႈလုမ်ႈၾႃႉ မိူၼ်ၸိူင်ႉၼင်ႇ ICJ ၶဝ်ၶႃႈၼေႃႈ၊ လုမ်းတြႃး ICJ ၶဝ် တီႈတင်ႈဝႆႉတီႈ ၵုင်ႁဵၵ်ႈ ၼႄႇထႃႇလႅၼ်ႇၼၼ်ႉၶႃႈၼႃႇ၊ တီႈမိူင်းၼႄႇထႃႇလႅၼ်ႇၼၼ်ႉၶႃႈၼႃႇ။ တီႈၼၼ်ႈ ဢွၵ်ႇမၢႆၺွပ်းဢႃႉ၊ ဢွၵ်ႇမၢႆၺွပ်းပႃး ဢွင်ႇသၢၼ်းသူႉၵျီႇလႄႈ မိၼ်းဢွင်ႇလႅင်ႇၼႃႇ။ ယွၼ်ႉပိူဝ်ႈသင်ၼႆ မိူဝ်ႈၼၼ်ႉ မိၼ်းဢွင်ႇလႅင်ႇၵေႃႈ ပဵၼ်သိုၵ်း၊ ဢွင်ႇသၢၼ်းသူႉၵျီႇ ပဵၼ်လူင်ပွင်ၸိုင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ၽၢႆႇ NLD ၶဝ်ၼႆႉ တေႃႇသူႈၼႃႇ တေႃႇသူႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢွင်ႇသၢၼ်းသူႉၵျီႇ ဢွၵ်ႇမၢႆၺွပ်းၵႂႃႇယဝ်ႉ။ ဢွင်ႇသၢၼ်းသူႉၵျီႇၼႆႉ မၼ်းမီးဝႆႉၼႂ်းၶွၵ်ႈယူႇယဝ်ႉ၊ သိုၵ်းမၢၼ်ႈၺွပ်းဝႆႉၶႃႈၼႃႇ။ မၼ်းၸႂ်ႈဝႃႈ လုမ်းတြႃး ICJ ၼႆႉ ၺွပ်းငဝ်ႈၼႃႇ။ ၵူၺ်းၵႃႈ ဢွၵ်ႇမၢႆၺွပ်းမႃးယဝ်ႉ တႅပ်းတတ်းတၢင်းၽိတ်းဝႃႈ ၶေႃႈမုၼ်း သၢၵ်ႈသေႇ လၵ်းထၢၼ်မၼ်း ဢၼ်ထုၼ်းမျၢတ်ႉၼႆႉၶဝ် ဢၼ်မုသလိမ်ႇရူဝ်ႇႁိၼ်ႇၺႃးၶဝ် တၢင်ႇယိုၼ်ႈတီႈ ၼႄႇထႃႇလႅၼ်ႇၼၼ်ႉ ပဵၼ်လွင်ႈတႄႉၼႃႇ၊ မီးသၢၵ်ႈသေႇလၵ်းထၢၼ်မၼ်းၼႆႉ။ ထုၵ်ႇမၢႆၺွပ်းၶႃႈၼႃႇ။ ၵမ်းၼႆႉ ႁႂ်ႈၽၢႆႇ NLD ၶဝ်ဢွၵ်ႇမႃးတေႃႇသူႈမၼ်းၼႃႇ၊ မၼ်းၸင်ႇၵူၼ်းၶွင် NLD ၶဝ်မႃးတေႃႇသူႈတႅၼ်းတၢင်ႇ ဢွင်ႇသၢၼ်းသူႉၵျီႇဝႃႈ မၼ်း ဢၼ်ထုၵ်ႇၺွပ်းၼႆႉ မၼ်းထုၵ်ႇလီလႆႈပဵၼ်ၸိူင်ႉၼၼ်ၸိူင်ႉၼၼ်ၼၼ်ႉၶႃႈၼေႃႈ။ ယွၼ်ႉဝႃႈၼႆ မိူဝ်ႈၼၼ်ႉၼႆႉ ဢွင်ႇသၢၼ်းသူႉၵျီႇၼႆႉ မၼ်းၸႂ်ႈလႆႈယိပ်းသိုၵ်းလီလီ သိုၵ်းၶဝ်မီးဢႃႇၼႃႇတဵမ်ၼႂ်းမိုဝ်း မၼ်းတေႃႇသူႈၵၼ်။ တႄႇဝႃႈ ႁဝ်းၶႃႈမႃးတူၺ်းဝႃႈ လွင်ႈပၼ်ႁႃၸၢဝ်းၶိူဝ်းဢမ်ႇၽွမ်ႉၵၼ်ၼၼ်ႉ ဢၼ်တေႃႇသူႈသိုၵ်းမၢၼ်ႈလႄႈ ၸၢဝ်းၶိူဝ်းဢမ်ႇၽွမ်ႉၵၼ်ၼၼ်ႉၼႆႉ တိုဝ်ႉတၢင်းတႃႇတေပေႉၼၼ်ႉ မၼ်းဢေႇႁႅင်းၼႃႇ။ မၼ်းႁဵတ်းႁႂ်ႈၵၢၼ်မိူင်းသုၵ်ႉသုင်ႈၼႃႇ။ လၢႆလၢႆမိူင်းၵေႃႈ တူၺ်းႁၼ်ဝႃႈ ၵူၼ်းမိူင်းႁဝ်း ပၢႆႈဢွၵ်ႇၵႂႃႇႁႃမိူင်းပိူၼ်ႈၼႆ ပၼ်တၢင်းယၢပ်ႇပိူၼ်ႈ ပၼ် ၵႂႃႇပဵၼ်ၽလႃႉပိူၼ်ႈၼၼ်ႉၶႃႈၼေႃႈ၊ ၵႂႃႇပဵၼ်ႁႅင်းၵၢၼ်ႁႅင်းငၢၼ်း ႁႅင်းၵၢၼ်ႁႅင်းငၢၼ်း ၼႂ်းမိူင်းပိူၼ်ႈၵေႃႈၼမ်။ ၵေႃႈလႆႈၸင်ႇဝႃႈ ၽၢႆႇတၢင်းပင်ႇၵလႃးတဵတ်ႉၼၼ်ႉၼႆႉ တင်းသိုၵ်းမၢၼ်ႈၼႃႇ ၶဝ်ၵေႃႈ မိူၼ်ၼင်ႇႁၢင်ႈၸမ်ၸႂ်ၵၼ်မႃးၶိုၼ်းၶႃႈၼႃႇ။ လူင်ပွင်ၸိုင်ႈပင်ႇၵလႃးတဵတ်ႉလႄႈ တင်းသိုၵ်းမၢၼ်ႈၵေႃႈ မိူၼ်ႁၢင်ႈၸမ်ၸႂ်ၵၼ်မႃးၶိုၼ်းၶႃႈ။ မိူဝ်ႈတၢင်းၼႆႉ ပင်ႇၵလႃးတဵတ်ႉၼႆႉ ၸုၵ်းယူႇၽၢႆႇမူႇသလိမ်ႇရူဝ်ႇႁိၼ်ႇယႃႇသေလႄႈ ဢၢၼ်းတေႃႇသူႈသိုၵ်းမၢၼ်ႈၶႃႈၼႃႇ။ ၵမ်းၼႆႉ ၽိူဝ်ႇမူႇသလိမ်ႇရူဝ်ႇႁိၼ်ႇယႃႇၼႆႉ ၶိုၼ်းယိပ်းမိုဝ်းတင်းသိုၵ်းမၢၼ်ႈၼႆ ပင်ႇၵလႃးတဵတ်ႉၼၼ်ႉၵေႃႈ ၶိုၼ်းၸမ်ၸႂ်ၵၼ်တင်းသိုၵ်းမၢၼ်ႈမႃးၶိုၼ်း။